လႆႈၵႃႈၼႃႇ သိုဝ်ႉဝတ်ႉၶဝ်ႈမႃး 100 ပိူၼ်ႈထႅမ်ႁႂ်ႈၼမ်ႉၵႅဝ်ႈၼိုင်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွင်ႇၼႆႉၵေႃႈ မႃးလႄႇတီႈလွႆၸၢင်ႉ ၸင်ႇဝတ်ႉၵဵင်းႁၢႆးၶႃႈၼေႃႈ။ ဢၼ်ၼၼ်ႉ ႁွင်ႉဝႃႈ ၸႄႈတွၼ်ႈၵဵင်းႁၢႆးၶႃႈ။ ဢေႃႈၶႃႈ လွႆၸၢင်ႉ ၸင်ႇဝတ်ႉၵဵင်းႁၢႆးၵေႃႈ တေပဵၼ်ဢွင်ႈတီႈလႄႇထႅင်ႈတီႈၼိုင်ႈၼႆၶႃႈၼေႃႈ။ ယူႇတီႈၼိူဝ်လွႆၸၢင်ႉ ၵေႃႈတေမီး ၽၢမ်းၵႄႇၼေႃႈ။ ယဝ်ႉၵေႃႈ တေမီးၸုတ်ႇၵၢင်တဵၼ်း မီးတီႈၸူမ်းဝိဝ်းၼႆၶႃႈၼေႃႈ။ ယဝ်ႉၵေႃႈ တီႈၸိုဝ်ႈသဵင်ယႂ်ႇတီႈလိူဝ်ပိူၼ်ႈၵေႃႈ တေပဵၼ်ၵႃႇၾႄးၼႆၶႃႈၼေႃႈ။ ဢမ်ႇၼၼ် ႁွင်ႉဝႃႈ ၵေႃႇၾီႇၼႆၶႃႈၼေႃႈ။ ငဝ်းလၢႆးတေပဵၼ်ၸိူင်ႉႁိုဝ် ႁဝ်းၵေႃႈ တူၺ်းၸွမ်းၵၼ်ၶႃႈ။ ဝၢဝ်း မႃးထိုင်ယဝ်ႉ ၽၢမ်းၵႄႇလွႆၸၢင်ႉၵဵင်းႁၢႆး ၵူၼ်းၼမ်ပဵၼ်ၸႂ်ၶႃႈ။ ပုၼ်ႉမႅၼ်ႈဝႃႈ ၸွတ်ႇလူတ်ႉ ပုၼ်ႉ ၽၢမ်းၵႄႇယူႇပုၼ်ႉၼႃႇ။ ၵမ်းၼႆႉ တေၵႂႃႇသိုဝ်ႉၶဝ်ႈ မႃးၸၢႆႇတၢင်းၶဝ်ႈၼႃႇ။ ၼႆႉပဵၼ်တီႈၵၢင်တဵၼ်းပုၼ်ႉၼႃႇ။ မိူဝ်ႈဝႃး မိူဝ်ႈသိုၼ်း မိူဝ်ႈဝၼ်းထီႉ 31 ၼႆႉ ၵူၼ်းၼႃႇတေၼမ်ပဵၼ်ၸႂ်ၶႃႈ။ ၵတ်းပဵၼ်ၸႂ်ၼႃႇ လူမ်းၼႆႉၼႃႇ။ ၶႃႈ မႃး ၶႃႈ လဵဝ်ၼႆႉၵေႃႈ ႁဝ်းၶဝ်ႈၵႂႃႇတၢင်း ပႃႈၼွင်ႉၽၢမ်းၵႄႇၼေႃႈ။ ၵႄႇၵပ်းပႄႉဢၼ်လဵဝ်ၵၼ်ၼေႃႈ။ ၸႂ်ႈၶႃႈ။ ႁႃႉ ၸႂ်ႈ။ ၸႂ်ႈ။ ဢၼ်ၼၼ်ႉ ၽႄႉႁႃႉၼေႃႈ။ ပႄႉၵေႃႈ ၶိုဝ်းၽႄႉၼေႃႈ၊ ၵႄႇၼႆႉ ၶိုဝ်းဢမ်ႇယၢင်ႇၼေႃႈ။ ၵႄႇၵႂၢမ်းတႆး ပိူၼ်ႈဝႃႈၼႆ။ ၵႄႇလႆႈၵႂၢမ်းတႆးႁွင်ႉဢႃႈ။ မႂ်းဝႃႈ ၵႄႇ ႁိုဝ်ဝႃႈ ၽႄႉ ႁိုဝ်ဝႃႈ ပႄႉ မႂ်းဝႃႈ လဵဝ်ႁဝ်းတူၺ်းတူဝ်လႃႈ။ ၵႄႇၼႆႉ မၼ်းပဵၼ်ယိူင်းဢႃႈ။ ယိူင်း ၼေႃႈ တီႈယူႇၸွမ်းၼႃႈၽႃၼေႃႈ။ ဢၼ်ၼႆႉပဵၼ်ပႄႉၼႃႇၶႃႈ ဝၼ်းၼၼ်ႉ။ ၵမ်းႁဝ်းတေလႆႈၵႂႃႇသိုဝ်ႉတူဝ်ၶဝ်ႈၼႂ်းၽၢမ်းၵႄႇၶႃႈၼႃႇ။ ဢမ်ႇႁူႉဝႃႈ ၵႃႈၶဝ်ႈသဵင်ႈၵႃႈႁိုဝ်ၶႃႈၼေႃႈ။ လဵဝ်လေႃႇပႆ။ ၵူၼ်း ၶိဝ်းယၢဝ်းလႄႈ ပႆသိုဝ်ႉ တေႃႇၶိဝ်းလႆႈဢႃႈ။ ၼိုင်ႈ ပႃး ႁႃႈ သီႇ ပႅင်ႇၽၼ်းၼႃႇ။ ပႅင်ႇၽၼ်းၼႃႇ ပေႃးၸၢႆႇ။ คนกี่บาทครับ สองคน สองคนครับ 2,000 นะคะ รับมา 1,000 บาทนะคะ แลกเครื่องดื่มได้กะ เอาไปแลกกิน ทางกินได้อยู่ 100 เชิญค่ะ ၶဝ်ႈဢႃႈ ၼင်ႈလင် ၼႆႉ ၼိုင်ႈၵေႃႉ 100၊ ၼိုင်ႈၵေႃႉ 100 တေဝတ်း။ ไป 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 เป้ อย่าทำน้อง เดี๋ยวน้องหายนะ เพราะเป้คนเยอะ လႄႈၼႆႉ မႃးလႅၵ်ႈၶိူင်ႈလိုမ်ႇၼႆႉၼႃႇ၊ မႃးပႂ်ႉလႅၵ်ႈ ၵူၼ်းၼမ် မႃးပႂ်ႉလႅၵ်ႈ။ ၶိဝ်းယၢဝ်းဢႃႈ လႅၵ်ႈၶိူင်ႈလိုမ်ႇ။ သိုဝ်ႉဝတ်းၶဝ်ႈမႃး 100 ပိူၼ်ႈထႅမ်ႁႂ်ႈၼမ်ႉၵႅဝ်ႈၼိုင်ႈ ၵႅဝ်ႈလႃႉ 100 ၶႃႈ ပိူဝ်ႈလႅၵ်ႈတူၺ်းၵႄႉ။ တေဢဝ်ၵူၼ်းၼမ်ပႆႇၸႂ်ၶႃႈဝႆႉၼႃႇ လႄႈ ဢိူဝ်ႈယႃႇ ၼႃႇ ပႄႉဢႃႈ ယင်းပႄႉဢႃႈ ၵႄႇ မၼ်းလဵၼ်ႈၵပ်းၵူၼ်းလႆႈၼႃႇ ၵႄႇၼေႃႈ။ นี่คือฟาร์มแกะดอยช้างครับ จังหวัดเชียงราย เป็นวันที่ 2 เนาะ 2566 อะ ၵူၼ်းတိုၵ်ႉၼမ်ယူႇၶႃႈၼႃႇ ၵူၼ်းၼမ်ပႄႇၸႂ် ပေႃးဝၼ်းမိူဝ်ႈဝႃး မိူဝ်ႈဝႃးဝၼ်းထီႉ 1 ဝၼ်းပီမႂ်ႇ ၵူၼ်းၵေႃႈတေၼမ်ပႄႇၸႂ်ၶႃႈ။ တိုၵ်ႉလပ်းယူႇဢႃႈ။ ၼႆႉၵေႃႈပဵၼ်ၽၢမ်းၵႄႇတီႈလွႆၸၢင်ႉ ၸင်ႇဝတ်ႉၵဵင်းႁၢႆးၼႆႉၶႃႈၼေႃႈ။ တူၺ်းဝိဝ်းႁၢင်ႈၼႆႉၼႃႇၶႃႈ။ ႁႃပူၼ်ႉဢဝ်ဢႃႈ။ ၶႃႈတေဢွၼ်ၵေႃႉၶဝ် ပွႆႇၶဝ်ႈၵႂႃႇတူၺ်းၼႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဝီႇတီႇဢူဝ်ႇ ထိုင်တွၼ်ႈၼိုင်ႈၼႃႈၶႃႈၼေႃႈ၊ ပဵၼ်ဝီႇတီႇဢူဝ်ႇ ဢွၼ်ႁူၺ်းၵေႃႉၶဝ်လီ တီႈၽၢမ်းၵႄႇလွႆၶျၢင်းၼႆႉၶႃႈၼေႃႈ။ ဢွၼ်ႁူၺ်းၵေႃႉၶဝ်မႃးတူၺ်း ငဝ်းလၢႆးႁၢင်ႈၽၢင် တႃႇႁၢင်ႈလီၶွင်တီႈလွႆၶျၢင်းၵဵင်းႁၢႆးၼႆႉၶႃႈၼေႃႈ။ ဢူၺ်း ၼၼ်ႉ မႃမၼ်းလႆႈမႃးပုၼ်ႉထႅင်ႈဝႃႈ၊ မႃမၼ်းတွၼ်ႈမႃးပုၼ်ႉထႅင်ႈဝႃႈၼၼ်ႉ။ ဢဝ်ပူၼ်ႉဢဝ်ဝႃႈ။ သင်ဝႃႈ ဢူၺ်းၵေႃႉၶႂ်ႈမႃးၼႆၶႃႈၼႃႇ၊ ပေႃးႁဝ်းမႃးထိုင်မႄႈသူၺ်ၼႆၶႃႈၼေႃႈ၊ ႁဝ်းလဵဝ်ႈၶဝ်ႈတီႈၶိူၼ်ႇမႄႈသူၺ်ၼႆၶႃႈၼႃႇ၊ တီႈတၢင်းၵူင်းၵူင်းၶႃႈၼႃႇ။ ၶဝ်ႈမႃးၼႆႉ မၼ်းထိုင် 15 ၼႃးထီးၵေႃႈ ႁွတ်ႈယဝ်ႉၶႃႈ။ လွႆၵေႃႈ ဢမ်ႇလွႆၵႃႈႁိုဝ်၊ ၶိုၼ်ႈမႃးၼိူဝ်လွႆၵေႃႈ တေဝႃႈ ၶိုၼ်ႈမႃးတၢၼ်ႇတၢၼ်ႇၵူၺ်းၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈၵူၼ်းၼမ်ၶႃႈၼေႃႈ၊ ၶႅၼ်းမႃး မၼ်းၵေႃႈၵႄႇ မၼ်းၵေႃႈထိုင်မႃးလဵၼ်ႈမႃးၵူၼ်း ၸိူင်ႉၼႆၼႃႇ။ ပၼ်းယႃးၵၢတ်ႇ ငဝ်းလၢႆး ႁၢင်ႈလီၼႃႇၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ တီႈဢူၺ်းၵေႃႉၶဝ် ၵူတ်းၶဝ်ႈမႃးတူၺ်းၼႆႉ ၼိူဝ်ၶျွင်ႈတႆးၽႃးထဵဝ်ႈၼႆႉၶႃႈၼေႃႈ။ သင်ဝႃႈ မႃးလိူဝ်ပႃးလိူဝ်ႁႅင်းၵေႃႈ ၵူတ်းလၢႆႉၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇၶႃႈတေလႆႈမီးႁႅင်းၸႂ် ထမ်းၶလိပ်ႉဝီႇတီႇဢူဝ်ႇတေႃႇပႆၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇတွၼ်ႈၼႆႉၵေႃႈ ၶႃႈတေယွၼ်းပေႃးဝႆႉၵႃႈၼႆႉၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။